ၶႃႈ မႂ်ႇသုင်တွင်ႈတၵ်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း ဢွၼ်တၢင်းသုတ်း ယွၼ်းသူးႁႂ်ႈ ၽူႈၵူၼ်းလီႁဝ်းၶဝ် တူဝ်ၸႂ်သွင်ပႃး ၵတ်းယဵၼ်သိူဝ်းသႃႇ ပႄႉယေႃးၵႃႇ ၶူဝ်ႇဝိတ်ႉ 19 သေၵမ်း။ သိုပ်ႇသေၼႆႉ မႃးႁူပ်ႉထူပ်းလၢႆးၵၢၼ် သူပ်းမဵတ်ႉတႃႇ ဢၼ်မီးႁူဝ်ၶေႃႈဝႃႈ ဝၢႆးသေ ၶူဝ်ႇဝိတ်ႉ 19 ယဝ်ႉ ႁဝ်းႁႃးတေႁဵတ်းသင် ဢၼ်ၼႆႉ တင်ႈဝႆႉပဵၼ်ႁူဝ်ၶေႃႈၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ မိူင်းတႆးႁဝ်းၶဝ် လႆႈဝႃႈ ၶိုတ်းၵၢပ်ႈမႃး လၢႆၸိူဝ်ႉလၢႆမဵဝ်း လႆႈဝႃႈ ၶိုတ်းၵၢပ်ႈမႃးယဝ်ႉ 80% ၼႆတီႈၶႃႈဢေႃႈ။ ဢဝ်ၸဵမ် ပၢႆးဝူၼ်ႉၵူၼ်းလႄႈသင် ပၢႆးသူင်ႇၵူၼ်းလႄႈသင် ၵၢၼ်ၵပ်းသိုပ်ႇၵၼ်ၵေႃႈ ၶၢဝ်ႇငၢဝ်းၵေႃႈ ၸွတ်ႇဝႆႉၵူႈတီႈ ၵၢၼ်ၵပ်းသိုပ်ႇၵၼ်ၵေႃႈ ငၢႆႈ။ သင်ဝႃႈမႃးတူၺ်းမိူင်းထႆး မိူဝ်ႈ 15 ပီပူၼ်ႉမႃးၼၼ်ႉၼႆၵေႃႈ ၸႃႉမိူဝ်ႈဢွၼ်ႇလၢႆးတိုၵ်ႉပေႃႇမႃးမႂ်ႇမႂ်ႇၼၼ်ႉ ၸႃႉလုၵ်ႈဢွၼ်ႇၶဝ် ၸႃႉဢၼ်မေႃလဵၼ်ႈလႄႈသင် မေႃၶၢႆၶူဝ်းတၢင်းဢွၼ်ႇလၢႆး ၸႃႉၵႂႃႇတင်းသဵင်ႈၼႆၵေႃႈ လႆႈဝႃႈပေႃးပဵၼ်သထေးၵႂႃႇၵမ်းသိုဝ်ႈ ၵွပ်ႈပိူဝ်ႈဝႃႈ သိုဝ်ႉငၢႆႈၶၢႆလူမ် ၶွၼ်ႇမၼ်းၵေႃႈဢမ်ႇလူဝ်ႇလႆႈသႂ်ႇ ယွၼ်ႉပိူဝ်ႈဝႃႈ ၵူတ်းမၢႆ မၢႆမီႈၶဝ် ဢမ်ႇပႆႇတၼ်းၵိုတ်း ၵၢပ်ႈပၢၼ်ထႅၵ်ႉၼူဝ်ႇလူဝ်ႇၸီႇၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးမႃးလွမ်တူၺ်းမိူင်းတႆးႁဝ်းၵေႃႈ ဝၼ်းမိူဝ်ႈၼႆႉၵေႃႈ ၸဝ်ႈၽွင်ႈၵေႃႈ မၢႆမေႃၶၢႆၶူဝ်းဢွၼ်ႇလၢႆးမႃး ႁင်းၽႂ်ႁင်းမၼ်း။ ၵူၺ်းၵႃႈဝႃႈ ယင်းတိုၵ်ႉၵႄႇယူႇ ၵွပ်ႈပိူဝ်ႈဝႃႈ တူဝ်ၵၢင်တေႃႉသူင်ႇ ယင်းဢမ်ႇပႆႇမီး ဢမ်ႇၼၼ်ၵေႃႈ ယင်းတိုၵ်ႉၵႄႇယူႇ။ ၵေႃႈ ထိုင်ဝၼ်းၼႆႉ လႆႈႁၼ်ဝႃႈ သူင်ႇၶူဝ်းၵေႃႈ သူင်ႇၸွမ်းလၢႆးၵႃးၼေႃႈ သူင်ႇၸွမ်းၵႃးၵႅၵ်ႉၸိူဝ်းၼႆႉ ၵူၺ်းၵႃႈဝႃႈၵေႃႈ ဢမ်ႇႁၢႆႉၼင်ႇၵဝ်ႇၶႃႈ။ ၵေႃႈထိုဝ်ဝႃႈ သူင်ႇလႆႈယူႇ ၵူၺ်းၵႃႈ မၼ်းတေထိုင်ဢိတ်းၼိုင်ႈၼေႃႈ။ ၶူဝ်းဢၼ်ၸႃႉပဵၼ်ၶွင်မႂ်ႇၶွင်သူတ်းၸိူဝ်းၼႆႉၵေႃႈ တေဢမ်ႇပေႃးတၼ်းၶိုတ်းၼၼ်ႉၶႃႈၼႃႇ။ သင်ဝႃႈၽႂ်လႆႈႁဵတ်းဢၼ်ၶွမ်ႇပၼီႇ တေႃႉသူင်ႇၶူဝ်းလၢႆးဝႆးၼႆၶႃႈၼေႃႈ၊ တေႃႉသူင်ႇဝႆးၼၼ်ႉၶႃႈၼႃႇ၊ ဢမျၼ်ႇတေႃႉသူင်ႇၼၼ်ႉၶႃႈၼႃႇ၊ ၵေႃႈလႆႈဝႃႈ တေ ၵူၼ်းၶၢႆၶွင်ဢွၼ်ႇလၢႆးၼႆႉၵေႃႈ တေမီးမႃးၼမ်ၶႃႈၼေႃႈ။ ၵၢၼ်ၶၢႆၶူဝ်းၵေႃႈ တေထိုင်ၵၼ်ဝႆးၼႆၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ႁဝ်းၸဝ်ႈၶႂ်ႈပၼ်တၢင်းႁၼ်ထိုင်တႄႉ မီးဝႆႉသၢမ်ၶေႃႈၼႆတီႈၶႃႈဢေႃႈ။ ၼိုင်ႈ ၶႂ်ႈလႆႈၶေႃႈမုၼ်း ႁူင်းႁႅမ်း ယုၵ်ႉတူဝ်ယၢင်ႇၼေႃႈ ဝဵင်းၵဵင်းတုင် မီးလၢႆလင် ရႃးၶႃးၵႃႈၶၼ်တေႃႇၶိုၼ်း ႁွင်ႈလႂ်ၵႃႈႁိုဝ်ၼေႃႈ။ သွင် ၶႂ်ႈလႆႈၶေႃႈမုၼ်း လၢၼ်ႉသႅင်ႇၶဝ်ႈၽၵ်းၼေႃႈ မီးလၢႆတီႈ ရႃးၶႃးၵႃႈၶၼ်ၵႃႈႁိုဝ် ႁပ်ႉၵူၼ်းလႄႈလၢဝ်မိူင်း လၢႆလၢႆၵေႃႉ မီးမေႇၼူးသင်ၽွင်ႈ။ သၢမ် ၶႂ်ႈလႆႈၶေႃႈမုၼ်း လူတ်ႉၵႃး လူတ်ႉတူႈ လူတ်ႉၵဵင် ၵႃးဝႅၼ်ႇ ၵႃးမၢၼ်ႇလူင် ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ မီးႁိုဝ်ယိမ်ႁိုဝ်ငႃးၼႆႉ ဝၼ်းလႂ် ရႃးၶႃးၵႃႈႁိုဝ်ၼႃႇ ရႃးၶႃးၵႃႈႁိုဝ်ၼႆၶႃႈၼေႃႈ။ သၢမ်မဵဝ်းၶႃႈ။ ဢေႃႈၶႃႈ သင်ဝႃႈၽႂ်လႆႈမီးၶေႃႈမုၼ်းၸိူဝ်းၼႆႉၶႃႈၼႃႇ ၵေႃႈ ႁဵတ်းႁႃၵၢၼ်ပၢႆးမၢၵ်ႈမီးလႆႈယူႇၼေႃႈ။ ဢမ်ႇဝႃႈႁဵတ်းၵႆႉလႄႈသင် ႁဵတ်းၵႆႉလႄႈသင် ဢမ်ႇၼၼ် ႁဵတ်းဢေႇၸဵၼ်ႇသီႇတူဝ်ၵၢင် တႃႇပဵၼ်ၵူၼ်းၵပ်းသၢၼ်လႄႈသင် ၸိူဝ်းၼႆႉၵေႃႈ လႆႈဝႃႈတေလႆႈပိူဝ်ႇသဵၼ်ႇ လႆႈပိူဝ်ႇသဵၼ်ႇမၼ်းယူႇၼႃႇၶႃႈၼႃႇ။ ဢမ်ႇၼၼ်ၵေႃႈ သင်ဝႃႈဝၢၼ်ႈၽႂ်မိူင်းမၼ်းၶႃႈၼေႃႈ ၸႃႉမီးမီႇတီႇယႃႇၼႃႇ မီႇတီႇယႃႇမိူင်းလႂ်မိူင်းၼၼ်ႉၶႃႈၼႃႇ ဢၼ်တီႈပိုၼ်ၽၢဝ်ႇမိူင်းလႂ်မိူင်းၼၼ်ႉၼၼ်ႉၼႆႉၵေႃႈ ၶႅၼ်းတေႃႈဢဝ်ၶေႃႈမုၼ်းၼႃႇၶႃႈၼေႃႈ ဢဝ်ၶေႃႈမုၼ်းၸိူဝ်းၼႆႉၶႃႈၼႃႇ ဢမ်ႇဝႃႈပဵၼ်ႁူဝ်ႇတႄႇၵေႃႈလီ လၢၼ်ႉသႅင်ႇၵႃႈၽၵ်းၵေႃႈလီ လႄႈၵေႃႈလူတ်ႉ ၸဝ်ႈလူတ်ႉၸဝ်ႈၵႃးၸိူဝ်းၼႆႉၵေႃႈလီၶႃႈၼေႃႈ ဢဝ်လူင်းၾဵတ်ႉပုၵ်ႉ ၽဵတ်ႉၾဵတ်ႉပုၵ်ႉ မိူင်းၽႂ်မိူင်းမၼ်းၼႆႉၵေႃႈ တေပဵၼ်ၽွၼ်းလီ တေပဵၼ်ၽွၼ်းလီ တေႃႇၸဝ်ႈၶွင်ၶွမ်ႇပၼီႇၸိူဝ်းၼၼ်ႉလႄႈသင် တေႃႇၵူၼ်းဢၼ်ပိူၼ်ႈၶႂ်ႈလႄႇလၢဝ်မိူင်းၸိူဝ်းၼၼ်ႉလႄႈသင်ၼႆႉၵေႃႈ ပိူၼ်ႈပေႃးမီးၶေႃႈမုၼ်းၼႆႉၵေႃႈ ၵပ်းသၢၼ်ၵၼ်ငၢႆႈ မႃးႁႃၵၼ်ငၢႆႈၼႆႉၵေႃႈ လႆႈဝႃႈပၢႆးမၢၵ်ႈမီး မိူင်းႁဝ်းၼႆႉၵေႃႈ တေၶႂၢၼ်ၵၼ်မႃးၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၸဝ်ႈလႆႈမႃးပၼ်တၢင်းႁၼ်ထိုင် ၽၢၵ်ႇတၢင်းႁၼ်ထိုင် မူႇပီႈၸုမ်းၼွင်ႉႁဝ်းၶႃႈ ၼႆ မိူဝ်ႈၼႆႉၵေႃႈ မီးၵႃႈၼႆႉၶႃႈ။ ဢၼ်ၸွမ်းၼင်ႇ ႁူဝ်ၶေႃႈ ဢၼ်ႁဝ်းၸဝ်ႈလႆႈတင်ႈဝႆႉဝႃႈ ဝၢႆးသေ ၶူဝ်ႇဝိတ်ႉ 19 ၼၼ်ႉ ႁဝ်းႁႃးတေႁဵတ်းသင်ၼႆၵေႃႈ ၵၢၼ်ၵေႃႈမီးလၢႆမဵဝ်းမဵဝ်းၶႃႈၼေႃႈ။ ႁဝ်းလႆႈၸဵၼ်းၸႃး ႁႃတၢင်းဝႆႉ ႁင်းၽႂ်ႁင်းမၼ်းၼႆၵေႃႈ လႆႈဝႃႈ ၵၢၼ်ၼႆႉၵေႃႈ ပေႃးဝႃႈမီးမဵဝ်းလဵဝ်ၼႆၵေႃႈ ၵၢပ်ႈပၢၼ်ၼႆႉၼႆၵေႃႈ ၵၢပ်ႈပၢၼ်ဢွၼ်ႇလၢႆးၼႆႉၼႆၵေႃႈ ႁဝ်းဝႃႈႁဵတ်းၵၢၼ်လႆႈလၢႆမဵဝ်းၼႆၵေႃႈ လူဝ်ႇလႆႈဝူၼ်ႉဝႆႉလၢႆလၢႆမဵဝ်းၼႆၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ လႆႈပၼ် မႃးပၼ်ႁႅင်း ပေႃႈမႄႈတၵႃႇသတ်ႉထႃးႁဝ်းၶဝ်ၼႆၵေႃႈ မီးဝႆႉတွၼ်ႈၵႃႈၼႆႉၶႃႈ။ သင်ဝႃႈ လၢတ်ႈၽိတ်းလၢတ်ႈပိူင်ႈၵႂႃႇၼႆၵေႃႈ ၶႅၼ်းတေႃႈယွၼ်းၼွမ်း ၶွမ်ႇမႅၼ်ႉပၼ်လႆႈယူႇၼႆၶႃႈ။ ၵေႃႈ ယွၼ်းသူးႁႂ်ႈၵူႈၵေႃႉၵူႈၵူၼ်း ၵတ်းယဵၼ်သိူဝ်းသႃႇ ႁင်းၽႂ်ႁင်းမၼ်းၼႆၶႃႈ။ မႂ်ႇသုင်ၶႃႈ။